ပၼ်ၶိင်ႇမျၢတ်ႈၵၼ် တႃႇႁဝ်းၵူႈၵူၼ်းၼၢင်း။ ဝၢင်းဝႆႉၸႂ်ယုတ်ႈလေႃးၽ တေႃးသမူဝ်းႁ ၵူၺ်းဝူၺ်း ၸႂ်ယုင်ႈၼုင်ႈတၼ် ၸႂ်ယုင်ႈၼုင်ႈတၼ်ၼၼ်ႉၼႃႇ။ ဢေႃႈ လီၶႃႈ ပီႈၼွင်ႉၶုၼ်ၶိၼ်ၼၢင်းၶမ်းႁဝ်းၶဝ် လဵၵ်ႉယႂ်ႇယိင်းၸၢႆး ၶိင်းၼၢႆးၵူႈၵေႃႉၼႆႉ ၸွမ်းၼင်ႇၶေႃႈသင်ႇ ၽြႃးပဵၼ်ၸဝ်ႈ ပူင်ဝႆႉၼႂ်းသႃႇသၼႃႇ တေႃႇ 5000 ၼႆႉသေယဝ်ႉလႄႈ ၼင်ႇႁိုဝ်သိၼ်သီႇလ ၶုၼ်ၶိၼ်ၼၢင်းၶမ်းႁဝ်းၶဝ် ယႃႇပေႁူင်ႈပေမွင်ပေဝဝ်း ဢၼ်ဝႃႈၼၼ်ႉ။ ၵမ်းၼႆႉ ၶႃႈႁဝ်းၶဝ်သမ်ႉ တေသပ်းတႆႇဝႆႉၼႄ ဢၼ်ပဵၼ် ၽွင်ႉမွၵ်ႇဢွၵ်ႇဝႃႈ ၵႃႇမေႇသု ၵႃႇမေႇသု ဢၼ်ဝႃႈၼၼ်ႉ ပႂ်ႉထွမ်ႇပႂ်ႉငိၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ ႁူဝ်တီႈယိင်းၶဝ်တင်းလၢႆ ၸၢႆးၶဝ်တင်းၸိူဝ်ႉၶိူဝ်း ၵူၼ်းမုၼ်သူၼ်ယဝ်ႉ ၸင်ႇလႆႈမႃးပဵၼ်ၸိူင်ႉ ဢေႃႈ ႁဝ်းလႆႈတိုဝ်းၶၢမ်ႇသဵၼ်ႈသီႇလ ႁႃႈယိူင်ႈပဵင်းမျၢတ်ႈ ၵမ်ႇမၼ်းၶိုၼ်း ၵူၼ်းဢွႆႈ ယႃႇလိုမ်းဝူင်ႈတူၵ်းသဵၼ်ႈ။ ဢၼ်ၼႆႉသေၵေႃႈ မၼ်းသမ်ႉပဵၼ်သဵၼ်ႈသၢႆၸိုၵ်း ၵူၼ်းမႃးသူၼ်းလႅင်းၸႂ်ႁဝ်း တဵၼ်းၼႄၸႂ်ႁဝ်း။ ဢေႃႈ ၸွမ်းၼင်ႇၶေႃႈသင်ႇ ၵႃႇမေႇသု သူၸေႃးယႃႇလူ တွၼ်ႈဝၼ်းတွၼ်ႈယေး လွင်ႈၽူဝ်လႄႈမေး ပိူၼ်ႈတိုၼ်းၵျၢင်ႉ ၶိူင်ႈဢၢင်ႈႁွမ်ပဝ်ႇ။ သဝ်ဝၼ်းၶိုၼ်း ၶႂ်ႈၼွၼ်းသွၼ်ႉၵႂၢမ်းဢႅပ်ႇ ၶၢင်ႈၶႅပ်ႇသူၼ် ပိူၼ်ႈမီးၸဝ်ႈမီးၸွမ် ၶၢင်ႈၶႅပ်ႇသူၼ် ပိူၼ်ႈမီးၸဝ်ႈမီးၸွမ်။ ၸင်ႇမႃးၶိုင်ၵျၢမ်ႇ မိူဝ်ႈၽိတ်ႈမိူဝ်ႈၽွႆး ပႂ်ႉတူၺ်းမိူဝ်ႈသၢင်ႇထုၵ်ႇ ၸႂ်ၶႂ်ႈမျၢတ်ႈပွမ်။ လွမ်ယႃႉၸႂ်ၶဝ်ႈလူး ၵေႃႈၼွၼ်းၶျေႃး ၶေႃႈၵႂၢမ်းၼုယၢမ်းၶမ်ႈၶိုၼ်း သွႆႈႁိုၼ်မွၵ်ႇႁွမ်ၼွၼ်း တဵၼ်းၼႄႁွမ်ၼွၼ်း။ ၸင်ႇဝႃႈ ၶၢဝ်းၶိင်ႇလႃႈ တီႈမူၺ်ႁၢတ်ႇႁၢႆ ယၢမ်းၵေႃႈၼွၼ်းၼမ်ၼၢႆ ဢွႆႇဢွႆႇ တူၼ်ႈလမ်မွၼ်း။ တွၼ်ႈလူင်မိုဝ်းၵေႃႈၼေႃႈ ၶိုတ်းၶိုတ်း ၼေႃႈ ပဵၼ်မႃးပွမ် လွမ်လၵ်းႁဵတ်း မူၼ်ႈႁဵတ်းၼႃႇၼေႃႈ လွမ်လၵ်းႁဵတ်း မူၼ်ႈႁဵတ်းၼႃႇၼေႃႈ ၸဵတ်း ၸဵတ်းၼႃႇၼေႃႈ။ ၼႆႉၵေႃႈဢမ်ႇႁူႉ လုၵ်ႈၵႃႈပိူၼ်ႈၽူဝ် ပိူၼ်ႈမေး ပိူၼ်ႈမွင်း ႁႂ်ႈမီးတီႈသၢင်ႈထုၵ်ႇႁိုဝ် တွၼ်းမီးလွင်ႈတၢင်းၽၢၼ်ယုၵ်ႉၵူဝ်။ ၽူဝ်ယုမ်ႇ ၽူဝ်ယုမ်ႇလွမ်ယႃႉယွၵ်ႇ ၵေႃႈၼေႃႈ ပုၵ်ႉ ၽွမ်ႉၶၢင်ႈပဵၼ်ဢိင်သပ်း တဵၼ်းဢိင်သပ်း ဢေႃႈ လွင်ႈဝႃႈၵႃႇမေႇသူ လွင်ႈဝႃႈၵႃႇမေႇသူ ပေႃးလႆႈၽိတ်းပိူင်ၼွၼ်းၼႃႇ ၵွၼ်ႇသၢၼ်မွႆႈမိင်ႇလပ်း ၶၢပ်ႈဝူၼ်ႉၶိုၼ်ႈတၼ်ႇႁႃႇဢႃႇယုင်ႇ ၵႃႇမၵုင်ႇ လိူဝ်ပူၼ်ႉသုတ်းၼႃႈလႅၼ် လိူဝ်ပူၼ်ႉသုတ်းလႅၼ် တဵၼ်းၼႆႉ တဵၼ်းၼႆႉ။ သင်ဝႃႈၼႆၵေႃႈ ပေႃးၽႂ်ၵူဝ်လူင်းငရၢႆး လၵ်ႉၶဝ်ယိင်းသၢႆး ၽွမ်ႉၵၼ်ၵၢင်ႇသီႇလမ် ၵမ်ပၼ်ၵေႃႈ ႁႂ်ႈမၼ်းပဵၼ်တႄႉၼေႃႈ။ ၶႅၼ်းသဵၼ်ႈၸႂ်ပေႃးၸိုၼ်ႈၶျေႃး ပၢင်သႂ်သၢင်ႈ တၼ်ႇႁႃႇသႂ်သၢင်ႈ သင်ဝႃႈသိၼ်သီႇလ သဵၼ်ႈပႅင်ႇမျၢတ်ႈ ၶုၼ်ၼႃႇႁူမ်ႈလွင်ႈၼၢင်း ဝၢင်းဝႆႉၸႂ်ဝူၼ်ႉၼႂ်း ယုၵ်ႉလေႃးၼမ် ၵၼ်တႃႇႁဝ်းလႄႈတင်းသူ ၵၼ်တႃႇႁဝ်းလႄႈတင်းသူ ၼၼ်ႉၼႄႇ ၼၼ်ႉၼႄႇ။ ၼႆႉၼႄႇ ပေႃးဝႃႈဝႆႉၸႂ်ပၼ် ပိၼ်ႇၸႃႇသီႇလသိၼ်ႁႃႈႁႅင်းႁႅင်း တၵ်းလူင်းလႅင်းသဵၼ်ႈတၢင်း သိုဝ်ႈၵိုတ်းပၢင် ထိုင်ႁွတ်ႈဝဵင်းတဵင်ၶမ်းဢူႈ ထိုင်ႁွတ်ႈဝဵင်းတဵင်ၶမ်းဢူႈ တႄႉၼေႃႈ တႄႉၼေႃႈ။ ငူးဢမ်ႇၸၢင်ႈပႆ ၵႆႇဢမ်ႇၸၢင်ႈလိူၼ်ႈ၊ ငူးႁၼ်ၶွင်ၵႆႇ ၵႆႇႁၼ်တိၼ်ငူး၊ ငူးလိူမ်ထႃႈၶွၼ်ႉ ယွၼ်ႉပိူဝ်ႈဢိူၼ်ႇလိူၼ်၊ ငူးလိူမ်ပႂ်ႉဢုမ်ႇၶဵတ်ႇ ႁူဝ်ယဵတ်ႇၵေႃႈႁၢင်ႈၶူတ်ႉ၊ ငူးလူင်လႆႈၺႃးၶွၼ်ႉ ယွၼ်ႉပိူဝ်ႈထၢင်ႇလႆႈၵိၼ်၊ ငူးလိူမ်ပႂ်ႉဢိုၼ်ၽၢၼ်ႇ ၼူၵ်ႉယၢင်ႈဢၢၼ်ႇတီႉပႃၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျၢတ်ႈ ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျၢတ်ႈ ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃး မၼေႃးၵမ်ႇ မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၽႆး လႆႈဢဝ်သႅင်ၽႆး ဢေႃးဝႃႇတတြႃး ၵဵဝ်ႇၸၢတ်ႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ ထွတ်ႈထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵၼ်ၵူဝ် ၼၢၼ်းႁူႉၵၼ်ထႅင်ႈ ၸၢႆးၶႂ်ႈၽၢၵ်ႇႁူဝ်ၸႂ်ပၼ် ၼၢင်းၼွင်ႉဢဝ်မိူဝ်း။ သူလႅၼ်ဢဝ် သူၵေႃႈၵူၺ်းယဝ်ႉ ပီႈၸၢႆးတႆးဝဵင်းဢိူၺ်။ သၢဝ်ၼွင်ႉလဝ်ႈ ယုမ်ႇယမ်ၵႂၢမ်းႁဝ်းၼႃႈ သၢဝ်လဝ်ႈယိင်းမိူင်းလွႆ။ သူလႅၼ်ဢဝ် သူၵေႃႈၵူၺ်းယဝ်ႉ ပီႈၸၢႆးတႆးဝဵင်းဢိူၺ်။ သၢဝ်ၼွင်ႉလဝ်ႈ ယုမ်ႇယမ်ၵႂၢမ်းႁဝ်းၼႃႈ သၢဝ်လဝ်ႈယိင်းမိူင်းလွႆ။ သူလႅၼ်ဢဝ် သူၵေႃႈၵူၺ်းယဝ်ႉ ပီႈၸၢႆးတႆးဝဵင်းဢိူၺ်။ သၢဝ်ၼွင်ႉလဝ်ႈ ယုမ်ႇယမ်ၵႂၢမ်းႁဝ်းၼႃႈ သၢဝ်လဝ်ႈယိင်းမိူင်းလွႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅင်လၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵႃႉ တီႈလီတီႈၵျႃႉ ၸိူဝ်ႉၸႃႉႁဝ်းၶႃႈ လႆႈၵိူတ်ႇပဵၼ် လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵႃႉ ပဵၼ်ၽွၼ်းလီၽွၼ်းၵျႃႉ ၼင်ႇႁိုဝ်ၸိူဝ်ႉၸႃႉႁဝ်းၶႃႈ လႆႈပဵၼ်လုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆးထွင်ႇ ပိူင်ပၼ်ၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ယူႇၼႂ်းဢယွႆႇၵႃႈႁိုဝ်ၵေႃႈယဝ်ႉ တူၵ်းယူႇၼႂ်းသၽႃႇဝ ၸၢတ်ႈၸိူဝ်ႉၶိူဝ်း ၽႃႇသႃႇလႂ်ၵေႃႈယဝ်ႉ မီးၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေးၽူဝ်မေး မီးတၢင်းယဵၼ်ငႄႈ ၵႄႈၵၢင်လေႃးၵႃႉ တီႈလီတီႈၵျႃႉ ႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉ ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ၸွမ်းၼဵၵ်းတိတ်းတၢမ်း ၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးသႅင်ၽႆးထွင်ႇပၼ် ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်ယူႇၵႂႃႇၵိၼ်ၵႂႃႇ တေၶႅၼ်းလူင်ႉလႅၼ်ႇ လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၶႅမ်ႉလီၼႃႇ တႃႇတီႈတေလႆႈမီးတၢင်းယူႇလီ တၢင်းမၢၵ်ႈမီး လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေယူႇၵႂႃႇလူၺ်ႈၵၼ်လႆႈ တေႃႇၸူဝ်ႈယၢဝ်း ၶၢဝ်းၵေႃႈႁိုင်ၵႂႃႇ ဝၼ်းတႃႇမိူဝ်းၼႃႈ။ သျႄးပၼ်ယဝ်ႉၵေႃႈ မွၵ်ႇလၢတ်ႈပၼ်ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ်သေလႄႈ ယွၼ်းၵႃႇရဝ ၵူမ်ႈၵွမ်ႈၵၼ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး။ ႁႄႇလူဝ်ႇ မိူဝ်ႈဝႃးၼႆႉ ၺႃးပွင်ႇၼေႃႈ ပေႃႈၸေးလေး ႁၢႆလၢႆၵႂႃႇတၢင်းလႂ် ပႅတ်ႈႁဝ်းလႃႇၼႆ ဢမ်ႇလႆႈယိၼ်းသဵင်။ ဢူဝ်ႈ ဢမ်ႇလႆႈႁၢႆလၢႆၵႂႃႇတၢင်းလႂ် ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ဢိၼ်ႇထႃႇၼႅတ်ႉတီႈႁိူၼ်း မၼ်းဢမ်ႇယူႇလီၶႃႈ။ ဢႃးလူဝ်း ဢမ်ႇယူႇလီမႃးပွတ်းဝၼ်း ၵေႃႈၼၼ်ႉၵေႃႈ သဵင်ပေႃႈၸေးလေး ႁၢႆလၢႆၵႂႃႇပႅတ်ႈၶႃႈ ဢမ်ႇလႆႈယိၼ်းၶႃႈ ဢမ်ႇလႆႈထွမ်ႇၶႃႈ ဢမ်ႇလႆႈတူၺ်းၶႃႈ။ ပွင်ႇၵၼ်မႃးတင်းၼမ် ပဵၼ်ၼင်ႇၼႆ ၸူမ်းဢေႃႈ ၸူမ်းတႄႉတႄႉၶႃႈ။ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈပွင်ႇၸႅင်ႈလႅင်းပၼ် တၢင်းမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ယဝ်ႉၵေႃႈ ပၢႆပေႃႈၸိူဝ်ႉၸၢတ်ႈတွင်ႈထၢမ် ယူႇတၢင်းၼႆႉ တေလႆႈပုၵ်ႉၸေႃႇၶွင်တႄႉတႄႉတီႈလႂ်ၶႃႈ ယူႇတၢင်းၼၼ်ႉ တေပုၵ်ႉၸေႃႇၶွင်တႄႉတႄႉလႆႈတီႈလႂ်ဢေႃႈ။ လႆႈၶႃႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ။ တွႆႇပၢတ်ႈၼိုင်ႈယဝ်ႉ ဢမ်ႇပႆႇလႆႈဢုပ်ႇ ယႃႇပေၸႂ်လဵၵ်ႉ ယႃႇပေၶေႃးၶူမ်ၶႃႈ ယႃႇပေဝႆႉၼမ်ႉၵၼ်ၼွၵ်ႈၸႂ်ၵၼ်ၼႂ်းတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵေႃႈလၢႆႈၶိင်ႇဢဝ်ၶႃႈ 5 မိၼိတ်ႉ 10 မိၼိတ်ႉ ၸင်ႇၵွႆႈတွႆႇထႅင်ႈ ဢုပ်ႇၸွမ်းၵူႈၵေႃႉၵေႃႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်ႉၸၢတ်ႈႁဝ်းၶႃႈ ပဵၼ်ၵူၼ်းၼင်ႇၵၼ် ႁဝ်းၶႃႈမီးတၢင်းမဵတ်ႉတႃႇ ယူႇလူၺ်ႈၵၼ်ယူႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸူမ်းၸွမ်းၶႃႈ ၸိူဝ်ႉၸၢတ်ႈလႆႈတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈယဝ်ႉ လႆႈသိုဝ်ႉတီႈလိၼ်တီႈႁိူၼ်းတီႈယေး ႁႄႇလူဝ်ႇ ၽူဝ်မေးလႆႈၶီႇၵႃးမႂ်ႇၵၼ်ၵေႃႈယဝ်ႉ လူတ်ႉလႃးၵႃးၶီႇမႂ်ႇၵၼ်ၵေႃႈယဝ်ႉ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ဝၼ်းႁူဝ်ၶဝ်ႈ တင်းမိူင်းတႆးလႄႈမိူင်းထႆး ၸူမ်းၸွမ်းၶႃႈ။ မိူဝ်ႈၼႆႉပဵၼ်သွၵ်ႉၵျႃႇဝၼ်းသုၵ်း တီႈ 7 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 12 လွင်ႈ 2 ၶမ်ႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းယုမ်ႉ ဝၼ်းၶူဝ် ဝၼ်းမူၼ်ႈ ဝၼ်းပျေႃႇ ဝၼ်းသိူဝ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ လိူၼ် 12 ၵေႃႈ ပွင်ႇဝႃႈပဵၼ်လိူၼ်ႁူၺ်ႇသုင်သုတ်း ပဵၼ်လိူၼ်ႁူၺ်ႇလိုၼ်းသုတ်း ပီႈၼွင်ႉတႆးႁဝ်းဢေႃႈ။ ယဝ်ႉၵေႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈၵေႃႈ တၢင်ႇပုၵ်းတၢင်ႇႁူပ်ႉထူပ်းၺႃးဝၼ်းဢင်းၵႃး သင်ၸိူင်ႉၼင်ႇဝႃႈ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ၵူၼ်းလႂ်ၵေႃႈယဝ်ႉ ယူႇၼႂ်းလေႃးၵုတ်ႉတရႃႉ လေႃးၵီႇယႃႉၵေႃႈယဝ်ႉ မီးပၵ်းပိူင်လႄႈ မီးယိူင်းမၢႆ တႃႇဝုၼ်ႇပုၼ်ႈၽွၼ်း တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈလွင်ႈလႂ်ၵေႃႈယဝ်ႉ ပိူၼ်ႈၼပ်ႉတွၵ်ႇသွၼ်ႈတွၵ်ႇ တူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်သေလႄႈ ပိူၼ်ႈၸင်ႇၵွႆႈတေၸႃႉႁဵတ်းႁႅၵ်ႈ ၼင်ႇႁိုဝ်တေလီတေမျၢတ်ႈ တေတူဝ်းတေတွၼ်းၵႂႃႇၼႃႈ ၼင်ႇႁိုဝ် ပၢၼ်ၵူၼ်းႁဝ်းၶႃႈ တေဢမ်ႇၶိုၼ်ႈမႃးယုပ်ႈယွမ်းပုၼ်ႈၽွၼ်း မေႃၼပ်ႉတွၵ်ႇၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တေပဵၼ်ပုၼ်ႈၽွၼ်းလီၼႃႇ။ ၵူၺ်းၼႃႇ လိူၼ် 12 ပိူၼ်ႈဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းဢင်းၵႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 12 တေလပ်းမိူဝ်ႈလႂ်လႃႇ ပေႃးၸေးလေး။ လိူၼ် 12 ပဵၼ်လိူၼ်ၵူပ်ႉဢေႃႈ။ ပေႃးလပ်း တေလႆႈလပ်းၵိၵ်ႈ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်းတီႈ 20 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 လွင်ႈ 15 ၶမ်ႈ လိူၼ် 12 လပ်းၵေႃႈ ပွင်ႇဝႃႈ သၵ်ႉၵရဵတ်ႈပီတႆးၵေႃႈ တေသုတ်းသဵင်ႈၵႂႃႇ၊ သၵ်ႉၵရဵတ်ႈပီတႆးၵေႃႈ တေၼမ်ၶိုၼ်ႈၵႂႃႇ ထႅင်ႈၼိုင်ႈတူဝ်ၶႃႈ။ တေၵႂႃႇ သၵ်ႉၵရဵတ်ႈ 2119 ၼီႈ တေသုတ်းသဵင်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 20 လိူၼ် 12 လပ်း ပေႃးယဵပ်ႇယၢင်ႈၶဝ်ႈၵႂႃႇ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 21 ၵေႃႈ တေယဵပ်ႇယၢင်ႈၶဝ်ႈၵႂႃႇ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ပီမႂ်ႇတႆး ၼၼ်ႉၶႃႈယဝ်ႉ။ သၵ်ႉၵရဵတ်ႈပီတႆး တေလႅၵ်ႈလၢႆႈၼမ်ၶိုၼ်ႈထႅင်ႈၼိုင်ႈတူဝ် ယဵၼ်းၵႂႃႇပဵၼ် 2120 ၼီႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၶႂ်ႈၵႄႇၵေႃႈ တေလႆႈၵႄႇ၊ ဢမ်ႇၶႂ်ႈလႆႈယႂ်ႇၵေႃႈ တေလႆႈယႂ်ႇ၊ ဢမ်ႇၶႂ်ႈထဝ်ႈၵေႃႈ တၵ်းတေလႆႈထဝ်ႈ။ ၼႂ်းၸၢတ်ႈပၢၼ်ၵူၼ်း ဝတ်ႉတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၸိူဝ်းၸႃႉ ဢမ်ႇပႆႇလႆႈၶုၵ်းၶူၼ်ႉဝူၼ်ႉ လွင်ႈတၢင်းလီၵေႃႈ ၼႅတ်ႈၵၼ်ၶႃႈၼေႃႈ။ သၵ်ႉၵရဵတ်ႈတေလႅၵ်ႈလၢႆႈ ႁဝ်းၵေႃႈလူဝ်ႇမေႃလႅၵ်ႈလၢႆႈ မၢၵ်ႇႁူဝ်ၸႂ် တၢင်းဝူၼ်ႉ တၢင်းႁဵတ်းဢၢင်ႈသၢင်ႈပွင်ႁဝ်း ၵူႈသမ်ႇၵူႈလွင်ႈၶႃႈ။ ဢၼ်လႂ်ဢၵျၢင်ႉတီႈမၼ်းဢမ်ႇလီၵေႃႈ ၶတ်းၸႂ်ၵျိူဝ်းၸႃးဝႄႈ ၶတ်းၸႂ်ၵျိူဝ်းၸႃးလႄႈ ဢဝ်ပႅတ်ႈသေလႄႈ တႃႇဝုၼ်ႇပုၼ်ႈၽွၼ်း သၵ်ႉၵရဵတ်ႈလႅၵ်ႈလၢႆႈ ၼင်ႇႁိုဝ်ႁဝ်းၵေႃႈတေလႅၵ်ႈလၢႆႈ ဢၵျၢင်ႉတၢင်းပဵၼ်ယူႇ ၼႂ်းပၢၼ်ၵူၼ်း။ မိူဝ်ႈၼႆႉပဵၼ်ဝၼ်းလီဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း၊ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး၊ ဢမ်ႇလီဢမ်ႇလႄႈတေၸႃႉႁဵတ်းပွႆးသိုပ်ႇၸတႃး တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉပဵၼ်ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸႃႉၼႆႉ လီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈၶႅမ်ႉလီၼႃႇၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်းဢေႃႈ။ ၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီ ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆ ဝဵၵ်ႉၸွၼ်ႉ ယႃႉထူမ်ၼႃႈလိၼ် လူဝ်ႇလူဝ်ႇလူဝ်ႇ ၶႅမ်ႉၼႃႇလွင်ႈၼႆႉ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၼႃႈလိၼ်ပႃး 16 လႅမ်ႈ တႆႈတီႈၸဝ်ႈတီႈၵေႃႈလႆႈ တႆႈတီႈၵၢင်ပၢင်ႇ ၼႃႈလိၼ်ၵေႃႈလႆႈလီၼႃႇၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ယုၵ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႇသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ။ ဢဝ်ၶူဝ်းၵုၼ်ႇ တီႈမၼ်းပေႃးၶႂ်ႈၶၢႆလီ ဢဝ်တူင်ႉဢဝ်ၼိုင်သေလႄႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး မၼ်းတေႁဵတ်းႁႂ်ႈၶူဝ်းၵုၼ်ႇဢၼ်ၼၼ်ႉ တေလႆႈၶၢႆလီၶႃႈ ဝၼ်းမိူဝ်ႈၼႆႉၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႇ မၢၵ်ႇၸွၵ်ႇ မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမုင်ႈ မၢၵ်ႇလၢင်ႉ မၢၵ်ႇမူႇ မၢၵ်ႇဢုၼ် တေၸႃႉသႂ်ႇၽုၼ်ႇသႂ်ႇပုၺ်ၵေႃႈ ၶႅမ်ႉၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ၵေႃႈပိူဝ်ႈပဵၼ်ဝၼ်းမႁႃႇသလေႃးၵ ၺႃးလၢႆတိၼ်လၢႆမိုဝ်း တေၸႃႉႁဵတ်းႁႅၵ်ႈတၢင်းလီတၢင်းမျၢတ်ႈလွင်ႈလႂ် တေမီးၽူႈၸွႆႈထႅမ် ၽူႈၵမ်ႉထွၵ်ႈ တၢင်းၼမ် တေၸဵဝ်းယဝ်ႉ တေၸဵဝ်းဢွင်ႇ ပဵၼ်ၼင်ႇၼႆၶႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ ၵုင်ႇမုၼ်ႁဝ်း ဢမ်ႇမီးပေႃးၽႂ်ၶႂ်ႈၼပ်ႉယမ်ၵူဝ်းၵႂၢႆႇတေႃႇႁဝ်း သူးတွင်းတိူင်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢမ်ႇမိူဝ်ႈၼႆႉ ဢႃႇၼႃႇၵၢၼ်ဢုပ်ႉပိူင်ႇႁဝ်း တၢင်းဝူၼ်ႉႁဝ်း မၼ်းပေႃးၶႂ်ႈလီ တၢင်းၶီမၼ်းၼမ်သေ တၢင်းဝူၼ်ႉလွင်ႈလီ ၽႂ်ဢမ်ႇၶႂ်ႈၵူဝ်းၵႂၢႆႇ ၽႂ်ဢမ်ႇၶႂ်ႈၼပ်ႉယမ်တေႃႇႁဝ်း။ ႁဝ်းပဵၼ်ပေႃႈၵူၼ်းမႄႈၵူၼ်း ၽူႈဢၼ်ႁူဝ်ထူဝ်းတၢင်း ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈယႂ်ႇၵူၼ်းလူင် လီသူးတွင်းတိူင်ႇဝၼ်းမိူဝ်ႈၼႆႉ ၵုင်ႇၵေႃႈတေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ဢႃႇၼႃႇၵေႃႈတေလႆႈၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ သူးတွင်းတိူင်ႇမိူဝ်ႈၼႆႉ လႆႈလီၼႃႇၶႃႈ။ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅပ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီၶႃႈ။ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈပႃးဢေႃႈ။ တေႃႈဢဝ်ငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း သိုဝ်ႉသႅင်သိုဝ်ႉၶမ်းဝႃႈ သိုဝ်ႉသတ်းလဵင်ႉငိူင်ႉဝႄႈၵေႃႈ မႃမဵဝ်းလဵဝ် သိုဝ်ႉလူတ်ႉလႃႈၵႃးၶီႇၵေႃႈ ၶႅမ်ႉၼႃႇ ပုၵ်ႈၸေႃႇတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ်ၵေႃႈ လီတွၼ်းၼႃႇ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၶႃႈတေတႆႈဢဝ်ၸူၵ်ႈဢဝ်လၢပ်ႈ ပေႃးၸေးလေး ပီႈၼွင်ႉတၢင်းလွႆဢၢင်ႇၶၢင်ႇ ပီႈၼွင်ႉၶျႆးပရႃးၵၢၼ် ပီႈၼွင်ႉတၢင်းလွႆသၵဵတ်း ပီႈၼွင်ႉၸိူဝ်းၸႃႉႁဵတ်းၵၢၼ်ယူႇတၢင်းလွႆၶမ်း တႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေႁူမ်ၸူမ်းႁပ်ႉတွၼ်ႈဢဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵၢမ်ႇၸတႃႇ ၼင်ႇႁိုဝ်တေလႆႈ ႁူပ်ႉထူပ်းထိုၵ်ႇၺႃး ၼင်ႇႁိုဝ်တေလႆႈၸႂ်ႉၸၢမ်ႁပ်ႉၶၢမ်ႇ ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ၵၼ်ၵႂႃႇၼႃႈ။ ပုၵ်ႈၸေႃႇၵူဝ်းၵႆႇတႆႈ သွၵ်ႉၵျႃႇ ဝၼ်းသုၵ်း တီႈ 14 ၸၼေႇ ဝၼ်းသဝ် တီႈ 15 2 ဝၼ်းၼႆႉ ၶႅမ်ႉၼႃႇၶႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ လွင်ႈတၢင်းမၢၵ်ႈတၢင်းမီး ဝၼ်းႁူဝ်ၶဝ်ႈ ဝၼ်းႁူဝ်ဢွၵ်ႇ 2 ဝၼ်းၼႆႉၶႃႈ ၶႅမ်ႉလီၼႃႇၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶွင်ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႇၸေးလေးပၢၼ်ၵဝ်ႇ ၶွင်တႄႉတႄႉလႆႈ ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉတၢင်းႁၢင်လူင် သၼ်ၽူးလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈဢေႃႈ။ တီႈၵဝ်ႇဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ တီႈမႂ်ႇၵႂႃႇယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ၸိုဝ်ႈလၢၼ်ႉသႅင်ႇ ပိူၼ်ႈဝႃႈလၢၼ်ႉသီလႃၽွၼ်း ၶွင်မႄႈတိမ်ႇၶႃႈ။ လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶွင်ပဝ်ႇၼိူဝ် ယူႇႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် လၢၼ်ႉသီလႃၽွၼ်း ၶွင်မႄႈတိမ်ႇၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႈၸေႃႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉတွင်ႈထၢမ်ၶႃႈ ပီႈၼွင်ႉၵဵင်းႁၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ် ပီႈၼွင်ႉႁဝ်းၶႃႈ ၸိူဝ်းယူႇတၢင်းဝဵင်းႁႅင် ပီႈၼွင်ႉတၢင်းလမ်းပၢင်း ပီႈၼွင်ႉလူင်းဢလၢင်း ယူႇတၢင်းရယွင်း ပီႈၼွင်ႉပွင်ၵၢၼ်ၵုသူဝ်ႇၵၼ် ယူႇတႃႇသေႇ ပီႈၼွင်ႉတၢင်းလမ်းပုၼ်း တွင်ႈထၢမ် ၵူၼ်းသွၵ်ႈၵျႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉဝၼ်းႁၢင်ႈလီ ပေႃးၸေးလေး ၵူၼ်းဝၼ်းသွၵ်ႈၵျႃႇ ဝၼ်းသုၵ်းၼႆႉ ပိူၼ်ႈလႄႇၵၼ်ၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ဝၼ်းသုၵ်း ၵူၺ်းၼႃႇဝႃႈ ၵူၼ်းဝၼ်းသွၵ်ႈၵျႃႇ ဝၼ်းသုၵ်း တႃႇတီႈတေသိုဝ်ႉလူတ်ႉလႃႈၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ပဵၼ်ၵူၼ်းဝၼ်းသွၵ်ႈၵျႃႇ ဝၼ်းသုၵ်း ၺႃးဝၼ်းသွၵ်ႈၵျႃႇ ဝၼ်းသုၵ်း ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး ပိူၼ်ႈတေလႄႇၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ပိူၼ်ႈတေလႄႇၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ၼႂ်းၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ တီႈၼႃႈၵျွင်းဝတ်ႉၵမ်ႉၵေႃႇ တီႈႁိူၼ်းသီသဝႆ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈသွမ်ႈ မႄးၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ႇပေႇ ထမ်ႈပႃ ႁူၺ်ႈၽႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ပုၵ်ႈၸေႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်းၶႃႈ ဝၼ်းႁူဝ်ၶဝ်ႈပဵၼ်ဝၼ်းလႂ်ထႅင်ႈ ပေႃးၸေးလေး ၶႂ်ႈလႆႈၵႃးမႂ်ႇထႅင်ႈဢေႃႈ။ မိူဝ်ႈၼႆႉၵႂႃႇမၢႆတွင်းဝႆႉယဝ်ႉၶႃႈ။ ပေႃးၵွပ်ႈပိူဝ်ႈဝႃႈ ဢမ်ႇတၼ်းဢွၵ်ႇလႆႈဢေႃႈ မိူဝ်ႈၼႆႉ ဝၼ်းႁူဝ်ၶဝ်ႈတေပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 14 ၼၼ်ႉ ထႅင်ႈဝၼ်းၼိုင်ႈၶႃႈ လိူၼ် 12 လွင် 9 ၶမ်ႈၼၼ်ႉၼေႃႈ။ ဝၼ်းၼၼ်ႉပဵၼ်ပုၼ်ႈၽွၼ်းလီၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း ဝၼ်းလီဝၼ်းထုၼ်း ၼႂ်းၽွင်းယၢမ်းလိူၼ် 12 လွင်ၼႆႉၵေႃႈ တေမီးမိူဝ်ႈၼႆႉၼေႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 7၊ ၸၼေႇ ဝၼ်းသဝ် တီႈ 8၊ တၼင်းၼူၺ်ႇ ဝၼ်းတိတ်ႉ တီႈ 9၊ ၵျႃႇသပတေး ဝၼ်းၽတ်း တီႈ 13၊ သွၵ်ႉၵျႃႇ ဝၼ်းသုၵ်း တီႈ 14၊ ၸၼေႇ ဝၼ်းသဝ် တီႈ 15၊ တၼင်းၼူၺ်ႇ ဝၼ်းတိတ်ႉ တီႈ 16။ ၵွပ်ႈပိူဝ်ႈဝႃႈ လိူၼ် 12 တေၵႂႃႇလပ်းႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်း တီႈ 20 လိူၼ် 12 လွင် 15 ၶမ်ႈ ဝၼ်းပိၼ်ႇလၢႆႈလႅၵ်ႈလၢႆႈ သၵ်ႉၵရဵတ်ႈပီတႆး ပီမႂ်ႇတႆး ၼႂ်းမိူင်းၸိုင်ႈထႆး ပိူၼ်ႈၵေႃႈယိူၼ်ႉၵၼ် ဝႄႈၵၼ် ၵူႈတီႈၵူႈတၢင်းယဝ်ႉ။ ၵူၺ်းၼႃႇ တၢင်းမိူင်းတႆး ၼႂ်းၸိုင်ႈတႆးၵေႃႈ တေမီးယူႇၶႃႈ။ ၼႂ်းမိူင်းထႆး ၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ ၽၢႆႇတၵႃႇၵေႃႈ တေပၢင်းဢဝ်ၸဝ်ႈသင်ႇၶႃႇ ဢရိယႃႇသင်ႇၶႃႇ သြႃႇသမႃး တုင်းသွမ်းဝႃႈ ၶတ်းၸႂ်ၵျိူဝ်းၸႃး ႁႂ်ႈသြႃႇသမႃး သင်ႇၶႃႇရႁၢၼ်း လႆႈဝၢၼ်းဝတ်ႉပလိၵ်ႈပၼ် သၵ်ႉၵရဵတ်ႈပီမႂ်ႇတႆး တေယဵပ်ႇယၢင်ႈၶဝ်ႈၵႂႃႇပဵၼ် 2120 ၼီႈ ၸဝ်ႈႁဝ်းတေမႅတ်ႉတႃႇမင်ႇၵလႃႇပၼ် ၼင်ႇႁိုဝ်သၵ်ႉၵရဵတ်ႈပီတႆး တေၶိုၼ်ႈယႂ်ႇတူဝ်ႈတွၼ်း ႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ ပီႈၼွင်ႉတႆးႁဝ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလေႃးၵီႇယ လေႃးၵုတ်ႉတရႃႇ ႁႂ်ႈလီႁႂ်ႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ႁဵတ်းတေႃႇၵေႃႇမၢၼ်ႈ လုၵ်ႈလၢၼ်ၵေႃႈ ၶိုၼ်ႈယႂ်ႇတူဝ်ႈတွၼ်းၵၼ်ၵႂႃႇၼႃႈ။ ပိူၼ်ႈၵေႃႈၼင်ႇၼႆ ႁဵတ်းလႆႈၶႃႈ။ ႁႂ်ႈၸဝ်ႈသင်ႇၶႃႇရႁၢၼ်းမႃးတုင်းသွမ်း ႁႂ်ႈၸဝ်ႈသင်ႇၶႃႇရႁၢၼ်းမႃးဝၢၼ်းပလိၵ်ႈ တီႈၵၢၼ်တီႈၵျွင်း ၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸူႉတုမ်ပွင်လေႃးၵၼ်သေလႄႈ ႁႂ်ႈသၵ်ႉၵရဵတ်ႈပီတႆး ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၵႂႃႇၼႃႈ ႁဵတ်းလႆႈၶႃႈ ၼႂ်းမိူင်းထႆး။ သႃႇထု ဢၼုမေႃးတၼႃႇၼေႃႈ ၽူႈယႂ်ႇၵူၼ်းလူင် ၸိူဝ်းၸႃႉလႆႈ ပွင်ႇၸႅင်ႈလႅင်းပၼ် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းမိူင်းငၢႆး ၽႃႇသထုပ်ႇမိူင်းငၢႆး ဢမ်ႇၸႂ်ႈၶႃႈၼႃႈ ဢမ်ႇမီးၶႃႈၼႃႈ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈၵေႃႈ ဢမ်ႇၸႂ်ႈလႃးလႃး ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်း ၶႆႈၶျႃးတမ်း ဝိုတ်ႉဝိုဝ်ႈ ပိုလဵၼ်းသဵတ်ႈ ၸိူဝ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ မိူၼ်ၼင်ႇပီႈၼွင်ႉၶျႆးပၵၢၼ် မိူင်းၽၢင်ၼႆႉ သႅင်ႇၶူဝ်းလူႇတီႈၼၼ်ႈဝႃႈ တီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ဢမ်ႇၸႂ်ႈၶႃႈၼႃႈ။ မီးၶွင်တႄႉတႄႉ လႄႇလႂ်ပၢတ်ႈလႂ်ၵေႃႈ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် တင်းၽူဝ်တင်းမေး ၼႃႈႁိူၼ်းတႃယေး ထုၵ်ႇမေႃပေႃးၵႂၢမ်း လူင်းဢလၢင်းၵႂႃႇ ၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ပုၵ်ႈၸေႃႇလႆႈတီႈလဵဝ်ၵူၺ်း။ ၶျႆးပၵၢၼ်မိူင်းၽၢင် ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈသႅင်ႇၼၢင်းဢႃၽႃ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢေႃႈၶႃႈ။ ယင်းၶႃႈ တေတႆႈတဵၼ်းၶမ်ႈၼႆႉ တေလႆႈၵေႃႈ လႆႈၶႅမ်ႉၼႃႇ ယႃႇပေလႆႈၵၢတ်ႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃဢေႃႈ။ ၸေႈလိူင်ဝႆႉၽၢႆႇသၢႆႉ။ ၽၢႆႇၶႂႃ ၽၢႆႇၶႂႃ။ ဢေႃႈ ၽၢႆႇၶႂႃ။ ဢေႃႈၶႃႈ ပုၵ်ႈၸေႃႇတီႈလႂ်မႃးၶႃႈလႃႇ။ တီႈဝတ်ႉၽြႃးသိင်ၶႃႈ။ ဝတ်ႉၽြႃးသိင် ယူႇတၢင်းလႂ်ၶွင်ၵဵင်းမႆႇၼႆႉ။ ယူႇတၢင်းဢွၵ်ႇၶႃႈ ယူႇၼၼ်ႈၶႃႈ။ လွႆသၵဵတ်းႁႃႉ တီႈလႂ်။ တၢင်းဝတ်ႉၽြႃးသိင် တၢင်းၼၼ်ႉၼႃႇ တၢင်းၼႂ်းမိူင်းၼၼ်ႉၼေႃႈ။ တီႈယူႇႁဝ်း ယူႇတၢင်းလႂ်။ ဢေႃႈ တၢင်းမႄႈလိမ်းၶႃႈ။ ဢူဝ်ႈ ယူႇတၢင်းမႄႈလိမ်းၼေႃႈ။ ၸႃႇတိမိူင်းလႂ်ၶႃႈလႃႇၼႆႉ။ မိူင်းသူႈၶႃႈ။ ပီႈၼွင်ႉမိူင်းသူႈၼေႃႈ။ ပုၵ်ႈၸေႃႇတႆႈမႃးႁိုင်ယဝ်ႉၼႄႇ။ ဢေႃႈ ၸႂ်မႃးႁိုင်ယဝ်ႉၶႃႈ။ လၢႆလၢႆပီယဝ်ႉလႃႇ။ လႆႈတင်ႈတႄႇပီ ဢၼ်လႆႈထပ်းပၼ်ၼၼ်ႉၼႆႉ တင်ႈတႄႇပီၵၢႆမႃးပီၼႆႉဢေႃႈ။ ဢွၼ်တၢင်းတီႈတေတႆႈပဵၼ်ၼင်ႇႁိုဝ် ဝၢႆးသေတႆႈယဝ်ႉပဵၼ်ၼင်ႇႁိုဝ်။ ဢေႃႈ တီႈတႆႈယဝ်ႉၵေႃႈ လီၶိုၼ်ႈမႃးယူႇၶႃႈ တႄႇဝႃႈ မၢင်ပွၵ်ႈၵေႃႈ ၵႆႉတေထုၵ်ႇႁူၺ် တႄႇဝႃႈ ဢမ်ႇမေႃဢဝ်။ 685 ၼၼ်ႉၵေႃႈၶႃႈ ဢမ်ႇမေႃဢဝ်ဢႃႈ။ ၼေႃႈ။ လႄႈ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈၼႂ်းရၢင်းဝၼ်းထီႉ 1။ ၶဝ် ၸိူင်ႉၼင်ႇ ၶႃႈ မွၵ်ႇလၢတ်ႈပီႈပီႈၼွင်ႉၼွင်ႉ ႁႂ်ႈလႆႈၵူၵ်း ဢေႃႈ ႁႂ်ႈလႆႈ ၵၢပ်ႈတင်းမူႇၶႃႈ။ ပဵၼ်မဵတ်ႉတႃႇၼႃႇၶႃႈ။ လီ လီ လီၶႃႈ။ ႁႂ်ႈမီးၼႃႈၵၢၼ်တီႈလီ ၼႃႈႁိူၼ်းတီႈလီ ၼႃႈၵၢၼ်တီႈလီယဝ်ႉၼႆၵေႃႈ ႁႂ်ႈလႆႈႁွမ်သိမ်းငိုၼ်းၶမ်း ၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ်ၼႃႇ။ ၶႃႈ။ ၶႃႈ။ ယိၼ်း ယိၼ်းလီၶႃႈ။ ၶႃႈ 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 ယိၼ်းလီၼႃႇ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ႁႄႇလူဝ်ႇၶႃႈ။ ဢေႃႈ ၶႃႈ ၵူႈၸိူဝ်းၼႆႉ တႆႈတဵၼ်းၼႆႉ 6 မူင်းပၢႆ တႆႈလႆႈၶႃႈ။ ဢေႃႈ ပေႃးလပ်းသိင်ႇဢဝ်ၵေႃႈ တႆႈလႆႈ ဢမ်ႇပဵၼ်သင်ၶႃႈ ထုၼ်းဢေႃႈ လိူဝ် 12 မူင်းၼေႃႈ။ တႆႈထိုင် 9 မူင်းၵေႃႈ တႆႈၶႃႈ လႆႈၼေႃႈ။ လႆႈဢေႃႈ လႆႈၶႃႈ။ ဢဝ်လႅမ်ၸေႈၽိူၵ်ႇ ဝႆႉၽၢႆႇသၢႆႉ ၸေႈလိူင် ဝႆႉၽၢႆႇၶႂႃဢေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ပုၵ်ႉၸေႃႇတီႈလႂ်မႃးၶႃႈလႃႇ။ ပုၵ်ႉၸေႃႇတီႈၵဵင်းသႅၼ်ၼႆႉၶႃႈ။ ဢေႃႈ တီႈၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်းၶႃႈၼေႃႈ။ ဢေႃႈၶႃႈ။ လႆႈ လႆႈ သူးတွင်းထိုင် ႁႂ်ႈယူႇလီမၢၵ်ႈမီး မီးၸူၵ်ႈမီးလၢပ်ႈၶႃႈၼႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင် မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ ဢေႃႈ လုၵ်ႈ။ ဢေႃႈ မိူဝ်ႈၼႆႉ လိူၼ်မူၼ်းၶႃႈ တႆႈတဵၼ်းလႆႈၶႃႈၼႃႈ ပေႃႈၼေႃႈ။ လူဝ်ႇၶႅမ်ႉၼႃႇလုၵ်ႈ လုၵ်ႈၵိူတ်ႇဝၼ်းသင်ၼၼ်ႉ။ လုၵ်ႈဝၼ်းၽတ်းဢေႃႈ။ လႆႈ လႆႈ လႆႈလီၼႃႇလုၵ်ႈ။ ဢဝ်လႅမ်ၸေႈၽိူၵ်ႇ ဝႆႉၽၢႆႇသၢႆႉ ၸေႈလိူင် ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ လုၵ်ႈ လႄႈၵေႃႈ ၶႃႈၶႂ်ႈထၢမ်ပေႃႈထႅင်ႈလွင်ႈၼိုင်ႈဢေႃႈ။ ဢေႃႈ ဝႃႈ ဝႃႈတေဢွၵ်ႇလူတ်ႉဝၼ်းလႂ်ၼႆ လီၼႆၶႃႈၼႃႈ ပေႃႈၼႃႈ။ ဢဝ်ဝၼ်းထီႉ 7 လုၵ်ႈ ဝၼ်းထီႉ 7 သွၵ်ႈၵျႃႇထီႉ 7 သုၵ်းထီႉ 7 လႆႈလီ ဝၼ်းႁူဝ်ၶဝ်ႈၼေႃႈ လုၵ်ႈၼေႃႈ။ ဢေႃႈ ဢေႃႈ ၶႃႈ။ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼႆၼႃႈ လုၵ်ႈၼႃႈ။ ဢေႃႈၶႃႈ။ လုၵ်ႈယူႇတၢင်းလႂ်လႃႇ။ ယူႇသၼ်ပႃႇသွင်ယဝ်ႉပေႃႈ။ ၵႂႃႇပုၵ်ႉၸေႃႇတီႈလႂ်လႃႇလုၵ်ႈ။ ယူႇပုၵ်ႉၸေႃႇတီႈမႄႈဝၢင်းဢေႃႈ။ ဢေႃႈ တီႈမႄႈဝၢင်း ႁိူၼ်းပေႃႈၼွႆႉပၼ်ႇၼေႃႈ။ ဢေႃႈၶႃႈ။ ပုၵ်ႉၸေႃႇမႃးႁိုင်ယဝ်ႉၼႄလုၵ်ႈ။ ပုၵ်ႉၸေႃႇမႃးလႆႈဝၼ်းသွင်ဝၼ်းယဝ်ႉ။ ၸႂ်ႈ ၶၢဝ်းတၢင်းတီႈလုၵ်ႈပုၵ်ႉၸေႃႇမႃးလၢႆပွၵ်ႈယဝ်ႉ။ ဢေႃႈ လႆႈပဵၼ်ပီပၢႆ 2 ပီယဝ်ႉၶႃႈပေႃႈ။ မိူဝ်ႈပႆႇလႆႈပုၵ်ႉၸေႃႇ ပဵၼ်ၼင်ႇႁိုဝ်လႃႇလုၵ်ႈ။ ၵၢၼ်ငၢၼ်းၵေႃႈၶၢတ်ႇ ၵၢၼ်ငၢၼ်းၵေႃႈဢမ်ႇပေႃးလႆႈလီဢေႃႈ။ လႄႈၵေႃႈ ၵႂႃႇႁဵတ်းၵၢၼ်ၵေႃႈ လႆႈယုတ်းဝၼ်း ယဵၼ်ဝၼ်းၼႆတႄႉဢေႃႈ။ ယဝ်ႉ ပုၵ်ႉၸေႃႇမႃး ပဵၼ်ၼင်ႇႁိုဝ်လႃႇ။ မိူဝ်ႈလဵဝ်ၼႆႉၵေႃႈ ၵၢၼ်ငၢၼ်းၵေႃႈလႆႈလီၶႃႈ။ ၵၢၼ်ၵေႃႈပႆႇ ဢၼ်ၼၼ်ႉပႆႇယဝ်ႉ ပိူၼ်ႈပေႃးထူဝ်းမႃးထႅင်ႈဢၼ်ၼေႃႈ ၵၼ်ၼႆ။ မၵ်းမၼ်ႈမၼ်ႈၵိုမ်းၼႃႇ တင်းၽူဝ်တင်းမေးၼႃႇလုၵ်ႈ ႁၵ်ႉၵၼ်ပႅင်းၵၼ်ၼႃႇလုၵ်ႈ။ ဢဝ်မႅတ်ႉတႃႇ ဢေႃႈၶႃႈ ၵၼ်လႄႈၵၼ် ႁႂ်ႈလုၵ်ႈၵေႃႈ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၼေႃႈ လုၵ်ႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈပေႃႈ။ မႂ်ႇသုင်လုၵ်ႈ ယိၼ်းလီ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဢေႃႈ ဝႃႈႁိုဝ်ၶႃႈဢေႃႈ။ ဢေႃႈ မိူဝ်ႈၸဝ်ႉ ဢၼ်တီႈၶႃႈတႆႈတဵၼ်းတဵမ်ၸဝ်ႉႁေၵေႃႈ ဢၼ်တီႈ ဢၼ်ၽၢႆႇၶႂႃမိုဝ်းၼၼ်ႉၼႃႇၼႆႉ မၼ်းတေၶီႈ မၼ်းတေယွႆႉ ဝူၼ်ႉငူင်းၸၢင်ႈၶႃႈၼႆႉ။ မၼ်းမိူၼ်ၸိူင်ႉၶဝ်တႅၵ်ႇတႅၵ်ႇၼႆၶႃႈၼႆႉ။ ဢေႃႈ ၸေႃႇတီႈလႂ်မႃးၶႃႈလႃႇ။ တီႈၼမ်ႉမေႃႇသႃႇဝႃႇဢေႃႈ တီႈထူဝ်းႁႃပေႃႈ မိူဝ်ႈဝႃးမိူဝ်ႈသိုၼ်း တီႈလုၵ်ႈၶႃႈတေၶၢႆႉတီႈယူႇၼႆႉဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈၼေႃႈ။ ၵူၼ်းလုၵ်ႈဝၼ်းၼႆႉ ႁၢင်ႈၶႃႈလႃႇ တႅမ်ႈၸိုဝ်ႈသႂ်ႇၼႂ်းၼၼ်ႉ။ ဢၼ်တီႈပေႃႈၸဝ်ႈႁိူၼ်း ပဵၼ်ဝၼ်းဢင်ႇၵႃႇၶႃႈ ပဵၼ်ဝၼ်းတၢင်းလႃႇ လုၵ်ႈၸၢႆးၶႃႈ ပဵၼ်ဝၼ်းပုတ်ႉဢေႃႈ။ ဢေႃႈၶႃႈ ဢေႃႈၶႃႈ။ ပုၵ်ႉၸေႃႇမႃးတႆႈမႃးႁိုင်ယဝ်ႉၶႃႈၼႆႉၼႄႇ။ တေလႆႈ 3 ပီယဝ်ႉၶႃႈယဝ်ႉၼႃႇ။ ဢေႃႈ တေလႆႈ 3 ပီ ပဵၼ်ပုၼ်ႈၽွၼ်းလီၶႃႈ ပဵၼ်ပုၼ်ႈၽွၼ်းလီ ပဵၼ်မင်ႇၵလႃႇလီၼႃႇ။ ဢမ်ႇၸႂ်ႈလွင်ႈၸႃႉ ဢမ်ႇၸႂ်ႈလွင်ႈႁၢႆႉၼေႃႈ။ ၽၢႆႇသၢႆႉတႄႉ မၼ်းလုၵ်ႉလီၼႃႇႁႃႉ မၼ်းမိူၼ်ႁိုဝ်။ ၶႃႈၵေႃႈတႆႈတဵမ်ၸဝ်ႉႁေ ၶႃႈၸႂ်ႉလုၵ်ႈၸၢႆးၶႃႈပႂ်ႉ ယဝ်ႉၵေႃႈ ၶႃႈမႃးႁဵတ်းၵၢၼ်ႁဵတ်းၼႆဢႃႈ။ ဢေႃႈ ဢေႃႈ ဢေႃႈ။ ဢေႃႈ ၶႃႈၵေႃႈဝႃႈ ၶီႈမၼ်းယွႆႉႁဵတ်းၼၼ်ႁဵတ်းၼႆ ၶႃႈလၢတ်ႈလုၵ်ႈၶႃႈဝႃႈ ထၢႆႇႁုပ်ႈသူင်ႇမႄႈၼႃႈလုၵ်ႈၼႃႈ ႁဵတ်းၼၼ် ၵေႃႈ မွၵ်ႈ 9 မူင်းပၢႆ 20 ၼႆႁႃႉ ယွင်ႈၵေႃႈ ထၢႆႇသူင်ႇၼႆၶႃႈ။ မၼ်းၵေႃႈ မၼ်းတေမူတ်းယဝ်ႉၶႃႈ ၵိုတ်းဢိတ်းဢွၼ်ႇၼႆ ၶႂ်ႈၼွၼ်းႁႃႉယွင်ႈ။ ဢေႃႈ။ ဢေႃႈၶႃႈ။ ဢေႃႈ လုၵ်ႈၶႃႈၵေႃႉၼႆႉၵေႃႈ ဢမ်ႇပေႃးဝႃႈယၢပ်ႇၶႃႈ မၼ်းၵေႃႈထွမ်ႇၵႂၢမ်းဢေႃႈ။ လီ လီ လီ။ တႃႇလဵဝ် ၶိုၼ်ႈၸၼ်ႉၸွမ်မႃးၼႆႉ ပိူၼ်ႈပိၵ်ႉႁႅဝ်ၵေႃႈ မႃးလႄႇႁိူၼ်းဢေႃႈ ႁိုဝ် မႄႈၸူဝ်ႈပုၼ်ႉၼၼ်ႉၼႆႉ။ လီ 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 ၶႃႈ ၸႂ်ၵျေးၸႃး ပဵၼ်ပုၼ်ႈၽွၼ်းလီ ဢမ်ႇၸႂ်ႈလွင်ႈၸႃႉ ဢမ်ႇၸႂ်ႈလွင်ႈႁၢႆႉၼႃႇ။ ဢေႃႈ ယဝ်ႉၵေႃႈ ႁႂ်ႈၵေႃႉတီႈပဵၼ်ၽူဝ်ႁဝ်း ပဵၼ်ဢင်ႇၵႃႇၼေႃႈ။ ဢေႃႈၶႃႈ။ ႁႂ်ႈမၼ်းသုတ်းတီႈၼွၼ်းႁႂ်ႈဢိတ်းၼိုင်ႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ သုတ်းတီႈၼွၼ်းႁႂ်ႈဢိတ်းၼိုင်ႈ ယဝ်ႉၵေႃႈ မၼ်းတေမီးၸူၵ်ႈမီးလၢပ်ႈ မၼ်းတေမီးႁႅင်းလွင်ႈလီလီ ၶဝ်ႈမႃးထႅင်ႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ တေဢဝ်မိူဝ်ႈၼႆႉၵႂႃႇႁႃႉၼေႃႈ ၸႂ်ႉသုတ်းတီႈၼွၼ်းႁႃႉၼေႃႈ။ ၸႂ်ႈ မိူဝ်ႈၼႆႉ မိူဝ်ႈၽုၵ်ႈ 2 ဝၼ်းၼႆႉလႆႈၶႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်းၼႃႇ ၶိုၼ်ႈယႂ်ႇ ဢေႃႈ တူဝ်တွၼ်းသေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဝႃႈၸိူင်ႉၼႆ လီၵိၼ်ဝၢၼ်မိူၼ်ၵၼ်ဢေႃႈ။ ဢေႃႈ ၼႂ်းတၢင်းၸႂ်ပီႈ မီးၵႂၢမ်းၶႂ်ႈလၢတ်ႈၼႄၼၢင်းၼႆ ၸွင်ႇလႆႈၸူမ်းထွမ်ႇၵႂၢမ်းပီႈလႆႈဢိူဝ်ႈ။ ၼႂ်းတၢင်းၸႂ်ၼၢင်းၵေႃႈ မုင်ႈမွင်းၵူၺ်းၶႃႈ ထွမ်ႇၵႂၢမ်းပီႈၶႂ်ႈလၢတ်ႈၼႄၼႃႇပီႈ။ ပေႃးၼႆထွမ်ႇၼႃႇ ပီႈတေလၢတ်ႈၼႄ။ ဢေႃႈၶႃႈပီႈ။ ႁၵ်ႉၵၼ်သုတ်းပၢၼ်ၶႃႈ။ ၼမ်ႉၵႂၢမ်းၶွင်ၸၢႆးသိူဝ်ၼုမ်ႇလႄႈ ၼွင်ႉၼၢင်းယွတ်ႈမိူင်း ပီႈၼွင်ႉႁဝ်းၶႃႈၼေႃႈ ႁွင်ႉၵူပ်ႉၵူႈၵၼ်ဝႆႉ ယူႇၼႂ်းၶႅပ်းၶူၺ်လဵဝ်ၵၼ် တေဢၢၼ်းလႆႈယူႇ မွၵ်ႈႁၢင်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းမႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်ထၢင်ႇၵေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၼ်ႈ လုၵ်ႈလၢၼ်ၵေႃႈ ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တီႈၼင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ၵေႃႈ ယႃႇပေလႆႈတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ႁႂ်ႈလႆႈႁပ်ႉဢဝ်ၵုသူဝ်ႇၽွၼ်းလီ ပႃႇရမီႇႁဵတ်းႁၢင်ႈသၢင်ႈၽွင် ၵၢမ်ႇၸတႃႇဝႃႇသၼႃႇၵေႃႈ တူၵ်းထွင်ႈယူႇဝၢၼ်ႈမိူင်းလႂ်ၵေႃႈ လႆႈၸႂ်ႉၸၢမ်းႁပ်ႉၶမ်း ငိုၼ်းႁဵင်ငိုၼ်းသွင် ငိုၼ်းသႅၼ်ငိုၼ်းလၢၼ်ႉၵၼ်ၵႂႃႇၼႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူပ်းၽူး ႁၢင်ႈဝၢၼ်ၵွင်မႆႉႁႆး လင်ၶႃးႁိူၼ်းသီၸွမ်ၽိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမုင်ႇပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင် ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈဢၼ်ၼႆႉၶႃႈ ၼွင်ႉၼၢင်းပေႇ သႅင်ႇဢဵင်ၽိမ်း ဢေႃးရဝၼ်း။ မိူဝ်ႈလဵဝ်ပိူၼ်ႈယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈတီႈႁိူၼ်းၵဝ်ႇပိူၼ်ႈ သႅင်ႇၵဝ်ႇပိူၼ်ႈ ပိူၼ်ႈယႃႉ ပိူၼ်ႈတေပူၵ်းမႂ်ႇ ပဵၼ်ၼင်ႇၼႆၶႃႈၼေႃႈ။ ပေႃးၵႂၢမ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသိၼ်ႈၶဝ်ႈသွႆးတႆး ယူႇၵေႃႉၽၢႆႇၵၼ်တင်းသဵၼ်ႈတၢင်းၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းႁႅင်ဢေႃႈ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႈတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈဢေႃႈ။ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉတၢင်းမိူင်းထႆးပွတ်းၵၢင်ၼေႃႈ။ မိူဝ်ႈၽုၵ်ႈတေလဵင်ႉၸဝ်ႈတီႈၸွင်ႇလီဢေႃႈ ၶၢႆႉတီႈယူႇၸွင်ႇလႆႈၶႃႈ။ ၶၢႆႉတီႈယူႇတီႈၵိၼ်ၵေႃႈယဝ်ႉ လူင်းၼႃႈၵၢၼ်မႂ်ႇၵေႃႈယဝ်ႉ လဵင်ႉၸဝ်ႈတီႈၸဝ်ႈတၢင်းၵေႃႈယဝ်ႉ ၽိတ်ႈပၢင်းတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇၽႆးၸပ်းတဵၼ်းတႆႈ ဢလူဝ်ႇလူဝ်ႇ မိူဝ်ႈၽုၵ်ႈလႆႈလီၼႃႇၶႃႈ။ 12 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် ဢဝ်လႅမ်ႈၶျေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ။ ႁဝ်းၶႃႈတႅမ်ႈၵၢတ်ႇၵျႃႉ ပုၵ်ႈၸေႃႇမႃးယဝ်ႉ 10 ပီ ပီၼႆႉဢေႃႈ ပေႃႈၸေးလေး။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပုၵ်ႈၸေႃႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်ထိင်ႇ ၸၼ်ထိင်ႇ ၽႃႈမၼ်းၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ ပုၵ်ႈၸေႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆ တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈပူၼ်ႉမႃး ပုၵ်ႈၸေႃႇတီႈသႅင်ႇလၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ် မိူဝ်ႈလဵဝ်ပိူၼ်ႈတိုၵ်ႉမႄးယူႇၼႆလႄႈ ႁႂ်ႈပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇထႅင်ႈဢိတ်းလဵဝ်ၶႃႈ။ မိူဝ်ႈပူၼ်ႉမႃး လၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ် ယူႇၽၢႆႇသၢႆႉ မိူဝ်ႈလဵဝ်ႁဝ်းၶႃႈၶၢႆႉၵႂႃႇယူႇၽၢႆႇၶႂႃ တီႈလၢၼ်ႉတီႈပိူၼ်ႈၶၢႆၶူဝ်းလဵင်ႉၼၼ်ႉၶႃႈၼေႃႈ ၸိုဝ်ႈဝႃႈ ၾၢႆႉတွင်း ဢမ်ႇၼၼ်ၵေႃႈ ၽႃတွင်း ဢမ်ႇၼၼ်ၵေႃႈ မႆတွင်း ဢၼ်လဵဝ်ၵၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ တီႈပိူၼ်ႈၶၢႆၶူဝ်းလဵင်ႉ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇဢိတ်းလဵဝ် ယူႇၽၢႆႇၶႂႃမိုဝ်း တီႈဝႃႈ ၽၢႆႇတွင်ႇ ပူႇၸေႃႇလႆႈ တီႈၼၼ်ႈၶႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ တၢင်းၵဵင်းႁၢႆးဢေႃႈ။ မႂ်ႇသုင်ၶႃႈ။ ၶႃႈပေႃႈ။ ဢေႃႈ မိူဝ်ႈၼႆႉ ဝၼ်းၼၼ်ႉ မူၼ်းပိူၼ်ႈဢဝ်လႅမ်ႈဢီႈသင်သႂ်ႇတင်းလၢႆၵေႃႉၶႃႈပေႃႈ။ ဢလူဝ်း လိုမ်းပႅတ်ႈသဵင်ဢဝ်ၼႄႇ။ ဢေႃႈၶႃႈ လိုမ်းပႅတ်ႈဢဝ်ၼႆႉ။ ဢဝ်ၶႃႈ ဢမ်ႇလႆႈတႆႈၶႃႈ ၶိုၼ်းၵႂႃႇပုၵ်ႈၸေႃႇမႃး မိူဝ်ႈၼႆႉဢေႃႈ။ ပုၵ်ႈၸေႃႇတီႈလႂ်မႃးၶႃႈလႃႇ။ ဝတ်ႉသီသုၽၼ်းဢေႃႈ။ ၼႃႈၵျွင်းဝတ်ႉသီသုၽၼ်း မႃးလႆႈသမုၼ်ၽႆးၼႄႇ။ ဢေႃႈၶႃႈ မႅၼ်ႈယဝ်ႉၶႃႈပေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ ၶႃႈ ပေႃႈၶႃႈ။ ဢေႃႈၶႃႈ ဝႃႈ။ ၶႃႈၵႂႃႇသိုဝ်ႉတဵၼ်းမႃး သီမၼ်းတေမီးသီလိူင်ၵပ်းသီၶၢဝ် ႁဝ်းသီလိူင်သီၶၢဝ်ဝႆႉတၢင်းလႂ်ၼၼ်ႉ။ ပိူၼ်ႈႁွင်ႉဝႃႈ ပုၵ်ႈၸေႃႇ ပိူၼ်ႈႁွင်ႉပုၵ်ႈၸေႃႇ ဢဝ်ၵုင်ႇဢဝ်မုၼ် ၶဝ်ႈႁိူၼ်းၶဝ်ႈယေးမႃး ၵႂႃႇပုၵ်ႈၸေႃႇတီႈလႂ်မႃးလႃႇ။ ၵႂႃႇပုၵ်ႈၸေႃႇတီႈဝၢၼ်ႈဝဵင်းၵုမ်ၵၢမ်။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႄႇ။ ၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇႁၢင်လူင်ၶႃႈ။ ဢဝ်လႅမ်ႈၸေႈၽိူၵ်ႇၼၼ်ႉၼႃႇ ၵွၵ်းဢဝ်ၸေႈမၼ်းဢွၵ်ႇၼေႃႈ ၸေႈၽိူၵ်ႇၸေႈမၢၼ်ႇ ၸေႈလိူင်။ ဢေႃႈၶႃႈ ၵွၵ်းဢွၵ်ႇပႅတ်ႈယဝ်ႉၵေႃႈ ဢဝ်လႅမ်ႈၸေႈၽိူၵ်ႇၼၼ်ႉ ဝႆႉၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ဢေႃႈၶႃႈ။ ယဝ်ႉၵေႃႈ လႅမ်ႈၸေႈလိူင်ဝႆႉၽၢႆႇၶႂႃမိုဝ်း ၶူဝ်းၵႆႇၽႆးၸပ်းတဵၼ်းတႆႈလႆႈယဝ်ႉၼႃႇ။ ဢေႃႈၶႃႈ။ မိူဝ်ႈၼႆႉဝၼ်းလီ ၵႂႃႇသိုဝ်ႉမႃးမိူဝ်ႈဝႃး။ ပုၵ်ႈၸေႃႇ ပုၵ်ႈၸေႃႇ ၵႂႃႇပုၵ်ႈၸေႃႇမႃးမိူဝ်ႈဝႃး။ ၼၼ်ႉၼႃႇ ၼၼ်ႉၼႃႇ ၵူဝ်းၵႆႇသူးတွင်း ၸိူင်ႉႁိုဝ် ယူႇလီၵိၼ်ဝၢၼ် ၼႃႇ ၼႃႈႁိူၼ်းၶိုၼ်ႈယႂ်ႇ တူဝ်တွၼ်းၵၼ် ၵိၼ်ဝၢၼ်ၶိုၼ်ႈယႂ်ႇ မႂ်ႇသုင်ၶႃႈ။ လီလီ လုၵ်ႈၸၢတ်ႈတီႈမိူင်းလႂ်လႃႇလုၵ်ႈ။ မိူင်းၼၢႆးၶႃႈ။ ဢေႃႈ ၶႃႈ ယၢမ်ႈၵႂႃႇပုၵ်ႈၸေႃႇမႃး သွင်ပွၵ်ႈသၢမ်ပွၵ်ႈယဝ်ႉၶႃႈ ယူႇၼႆႉ။ ၵမ်းလႂ်ၵေႃႈ ၶႃႈထူဝ်းႁႃၵူႈၵမ်းမိူဝ်ႈ။ ပဵၼ်ႁႂ်ႈယိၼ်းလီ လုၵ်ႈၼႃႇ။ ဢေႃႈၶႃႈ။ ၶႃႈ ယိၼ်းလီလုၵ်ႈ မႂ်ႇသုင်။ ၶႃႈ တဵၼ်းလိူင်ဝႆႉတၢင်းသၢႆႉၼေႃႈ။ ၶႂႃ ဝႆႉၽၢႆႇၶႂႃ။ တဵၼ်းလိူင်ဝႆႉတၢင်းၶႂႃ တဵၼ်းၶၢဝ်ဝႆႉတၢင်းသၢႆႉ။ မိုဝ်းၽၢႆႇလႂ်တၼ်းလႃႇ၊ မိုဝ်းၽၢႆႇလႂ်တၼ်းၵေႃႈ ယိပ်းလႅမ်ႈၼၼ်ႉဝႆႉလႄႈ။ ဢေႃႈၶႃႈ။ မိုဝ်းၽၢႆႇသၢႆႉတၼ်းၵေႃႈ ယိပ်းလႅမ်ႈ မိုဝ်းၽၢႆႇသၢႆႉၶႃႈ။ မိုဝ်းၽၢႆႇသၢႆႉတၼ်းၵေႃႈ ယိပ်းလႅမ်ႈၸေႈၽိူၵ်ႇဝႆႉ။ ဢေႃႈၶႃႈ။ ၵမ်းတေလိုမ်းထႅင်ႈဢဝ်ဝႃႈ။ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ဢဝ်ၽၢႆႇသီလိူင်ဝႆႉၽၢႆႇၶႂႃ။ သီၽိူၵ်ႇဝႆႉၽၢႆႇသၢႆႉ။ ယိၼ်းလီၼႃႇလုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်။ ဢိုၼ်ႇၼၢင်းၸၢႆးမီးၼမ်ႉ ၶဝ်တင်းတိုၵ်ႉယၢဝ်းၵႆ ၸွင်ႇၼၢင်းမွင်းပႂ်ႉယူႇထႃႈၸႂ်။ ၸၢႆးဢိူၺ်း ၼၢင်းႁူႉထိုင် ၶိူဝ်းတႆးတိုၵ်ႉတူၵ်းၽၢၼ် ႁႂ်ႈသူလႆႈၵႂႃႇမူၼ်ႈသိူဝ်း ၼၢင်းတေမွင်းပႂ်ႉသႂ်ႇယူႇ။ ၼၢင်းဢိူၺ်း ၸၢႆးၸူမ်းၸိူဝ်း။ ၸၢႆးဢိူၺ်း ၼၢင်းႁၢင်ႈသူ ၵွပ်ႈၼႆ ၼၢင်းမွင်းယူႇၶႃႈၸၢႆး။ ယၢမ်းၸၢႆးတူၵ်းမိူင်းၵႆ ၽူင်းယၢမ်းတိုၵ်ႉၶတ်းၸႂ်။ ႁႂ်ႈသူလႆႈပူၼ်ႉပေႉယၢပ်ႇၶၢၼ်ၸႂ် ၼၢင်းတေယွၼ်းသူးဝႆႈပၼ်။ ယၢမ်းႁဝ်းၶိုၼ်းထူပ်းၵၼ် ဝၼ်းၼၼ်ႉ လီသိူဝ်းၸႂ် ၵွပ်ႈပိူဝ်ႈၶၢဝ်းတၢင်းႁဝ်းထိုင်ယဝ်ႉ။ ယၢမ်းႁဝ်းမူၼ်ႈသိူဝ်းၸႂ် ႁဝ်းယွၼ်းသူးႁူမ်ႈၵၼ် တႃႇလႂ်ပၢၼ်လႂ် ႁႂ်ႈယူႇႁူမ်ႈႁွမ်း ႁွမ်းၸႂ်ႁၵ်ႉၵၼ်တေႃႇၸူဝ်ႈ။ ယၢမ်းႁဝ်းၶိုၼ်းထူပ်းၵၼ် ဝၼ်းၼၼ်ႉ လီသိူဝ်းၸႂ် ၵွပ်ႈပိူဝ်ႈၶၢဝ်းတၢင်းႁဝ်းထိုင်ယဝ်ႉ။ ယၢမ်းႁဝ်းမူၼ်ႈသိူဝ်းၸႂ် ႁဝ်းယွၼ်းသူးႁူမ်ႈၵၼ် တႃႇလႂ်ပၢၼ်လႂ် ႁႂ်ႈယူႇႁူမ်ႈႁွမ်း ႁွမ်းၸႂ်ႁၵ်ႉၵၼ်တေႃႇၸူဝ်ႈ။ ယွၼ်းသူးႁူမ်ႈၵၼ်ၶႃႈ။ ၼမ်ႉၵႂၢမ်းၶွင်ဢဵၼ်ႁႅင်းမူတ်းလႅင်း ဢွၵ်ႇမႃးၶႅပ်းၶူၺ်ႇလဵဝ်ၵေႃႈ ႁၢႆလၢႆၵႂႃႇပႅတ်ႈ ၼႂ်းမိူင်းၶူင်းၵၢင် ပီႈၼွင်ႉႁဝ်းၶႃႈ။ ၽွင်းယၢမ်း လိူၼ် 12 ၼင်ႇၼႆ တီႈပီႈၼွင်ႉတႆးႁဝ်းၶႃႈ လႆႈသူးတွင်း ႁူမ်ႈႁွမ်းပွင်ၵၼ် တင်းၽူဝ်တင်းမေး တင်းၼႃႈႁိူၼ်းတႃယေးၼႆၵေႃႈ ၶေႃယွၼ်းသူးတွင်းတိူင်ႇၼၼ်ႉၵေႃႈ ၶႅၼ်းတေႃႈ ယႃႇပေလႆႈၽိတ်းပိူင်ႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃး ပထၼႃႇလွင်ႈလႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်ပၼ် ၶေႃႈဢေႃးဝႃႇတ ထွင်ႇပိူင်ပၼ် ၶေႃႈၵႂၢမ်းတီႈလႆႈသူးတွင်းတိူင်ႇ ဢထိထၢၼ်ႇ ႁူမ်ႈႁွမ်းပွင်ၵၼ် ဢမ်ႇလႆႈၽိတ်းပိူင်ႈႁိူင်းၵိူင်း မႃးမီးဝၢၼ်ႈမိူင်းၼႆၵေႃႈ ၶႅၼ်းတေႃႈ ဢမ်ႇလႆႈႁႅမ်လႆႈငႅၼ်း ဢမ်ႇလႆႈငိတ်ႈမၢပ်ႇမႂ်း ၵူတ်ႉဢဝ်ၶွင်ၽႂ်လႂ်ၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ လႆႈႁူပ်ႉထူပ်းၺႃး ၵဵဝ်ႇၸႃးယဝ်ႉ ဢွင်ႇပွင်ႇဝႃႈ ႁႂ်ႈလႆႈၸႂ်ၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ လႆႈႁဵတ်းႁၢင်ႈသၢင်ႈပွင် တူၵ်းထွင်ႇယူႇၼႂ်းဢယွႆႇ ၵႃႈႁိုဝ်ၵေႃႈ ႁၼ်တႄႉလႆႈပဵၼ် ပေႃႈၶမ်းမႄႈၸၢင်ႉ လူင်ဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ႁႂ်ႈမျႃႉႁႂ်ႈထွၵ်ႈ မျွၵ်ႉပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ တေပုၵ်ႈၸေႃႇမႃးဝႆႉထႅင်ႈ ပေႃးၸေးလေး တေဝႆႉတႆႈဢဝ်ၸူၵ်ႈဢဝ်လၢပ်ႈ တေဝႆႉတႆႈပႅတ်ႈ ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး တေတႆႈႁူမ်ၸူမ်းႁပ်ႉတွၼ်ႈ ဝၼ်းပီမႂ်ႇတႆး ၼႅတ်ႈႁၢင်ႈႁႅၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ။ ပီႈၼွင်ႉမိူင်းတႆး တေတႆႈဢဝ်ၸူၵ်ႈဢဝ်လၢပ်ႈဝၼ်းလႂ်ဢေႃႈ။ ဢဝ်ၸူၵ်ႈဢဝ်လၢပ်ႈ ဝၼ်းတီႈ 14 15 16 ၶႅမ်ႉလီၼႃႇၶႃႈ။ ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်ႈ မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶၢမ်ႈ မိူင်းၵိုင်ၶႃႈ။ ပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ၶဝ် တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွင်းမႄးမူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈ ပဵၼ်ၸၼေႇ ဝၼ်းသဝ် တီႈ 8 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၶႃႈ။ ပဵၼ်ဝၼ်းမၼ်းဝၼ်းၵိုမ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ဝၼ်းၸၼေႇ ဝၼ်းသဝ် မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတႄႇၸႃႉႁႅၵ်ႈ ထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတႄႇၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵႂၢႆး ဢမ်ႇလီတႄႇၸႃႉသိုဝ်ႉၵႂၢႆးမႃးလဵင်ႉ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉလီၼႃႇ မိူၼ်ၼင်ႇဢႃႇၼႃႇ လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ၵွပ်ႈပိူဝ်ႈပဵၼ်လိူၼ် 12 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း တႄႇၸႃႉၵႃႉၶၢႆၶူဝ်းၵုၼ်ႇၵေႃႈၶႅမ်ႉၼႃႇ တၢင်းႁိူင်းပိူင်းသႂ် ၽႃႇတီႇသႅင် ၶိတ်းတူၵ်းသႂ်ႇၼင်ႇပၢတ်ႇႁူဝ်ႁူၵ်းပၼ်ႇၶိုၼ်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၵိၼ်ယႃႉတဝ်ႈၵဝ်း တေႃႇတၢင်းတႄႇၸႃႉႁဵတ်းႁႂ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်း မွင်းယၢမ်းမႅၼ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႄႇၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ပွင်သၼပ်ႉၶႃးၼမ်ႉႁွမ် လႄႈ လႄႈ လွင်ႈၼႆႉၶႅမ်ႉၼႃႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈလႆႈလီၼႃႇၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈလႆႈလီ။ ပၢႆဢမ်ႇပေႃးပဵၼ်ဝၼ်းႁူဝ်ဢွၵ်ႇ တေၸႃႉမွၵ်ႇပိုတ်ႇၽုၺ်ႇ ၸိုဝ်ႈၶူဝ်းၵုၼ်ႇၶႅမ်ႉၼႃႇ တႆႈတဵၼ်းၼၢင်းၽိူၵ်ႇႁၢင်ႈၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉၶႃႈ ပွတ်ႇၸေႇတီႇပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ပႅၵ်ႉသမ်ႉဝႃႈ ၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလိူဝ်သေတႃႉၼႆၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်းၶၢဝ်းၵေႃႈႁိုင် ထိုင်ပေႃးလႆႈႁူပ်ႉထူပ်းထိုၵ်ႈၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တၢင်းသူတၢင်းႁဝ်း ႁႂ်ႈပိူၼ်ႈလႆႈဢၢပ်ႈပၼ်ၶဵဝ် ပၼ်သႅင် ပၼ်ငိုၼ်း ပၼ်ၶမ်း ပၼ်ထမ်း ပၼ်သိၼ် ပၼ်ၵိၼ် ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၵေႃႈၶႅၼ်းတေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼၢင်းယိင်း ၼၢင်းယိင်းသူၼႆႉ ၵူၺ်းႁဵတ်းႁၢင်ႈႁဵတ်းၽၢင် ၸရိူဝ်ႇၸရႃႇယူႇၼင်ႇၼၼ်။ တႃႇပုၼ်ႈပၢင်ၵူၼ်းၼမ်ဢမ်ႇဝူၼ်ႉသင် ၼၵ်းၼမ်ၼၵ်းလိၼ် ဝူၼ်ႉလိုၵ်ႉလိုၵ်ႉသေ မူၼ်ႈမႄးၶိုၼ်းလႄႈ ၼွင်ႉႁၵ်ႉပီႈဢိူၺ်း။